ဢူၺ်း သူ တွင်ႉႁဝ်းၸဵပ်းတႄႉယဝ်ႉဝႃႈ။ သူဢဝ်ဝႆႉပၼ်ၽူင်းႁဝ်းလူး၊ ႁဝ်းတေၵႂႃႇၶဝ်ႈႁွင်ႈၼမ်ႉၵွၼ်ႇ။ လီယဝ်ႉ၊ ၸွင်ႇပဵၼ်သင်ႁိုဝ်။ ဢမ်ႇပဵၼ်သင် ဢမ်ႇပဵၼ်သင်။ ဝႆႉၼိုင်ႈၼႆႉၼႃႈ၊ ႁဝ်းတေပႂ်ႉဝႆႉတီႈၼႆႈ။ ႁႄႇလူဝ်ႇ ပေႃႈ။ ႁႄႇလူဝ်ႇ ပဵၼ်ၸၢႆးမိူင်းႁႃႉ။ ၸႂ်ႈယဝ်ႉ ပဵၼ်ၶႃႈ၊ မီးလွင်ႈသင်လႃႇ။ မိူဝ်ႈၵႆႈပေႃႈလူမ်ႉ ၸဵပ်းတႄႉယဝ်ႉဝႃႈ၊ ထၢင်ႇတႄႉ ၶႃတေႁၵ်းၵႂႃႇယဝ်ႉယူဝ်ႉ။ ႁႃး ၼၵ်းၼႃထိုင်ထၢၼ်ႇၼၼ်ႉႁႃႉ။ ဢမ်ႇၼၵ်းၼႃၵႃႈႁိုဝ်ၼင်ႇၵဝ်ႇ၊ ၵဝ်တေၵႂႃႇလိုဝ်ႈတီႈႁိူၼ်းသူ ၸူဝ်ႈဝူင်ႈၸူဝ်ႈၶၢဝ်း။ လီယဝ်ႉပေႃႈ၊ ၵမ်းပေႃးမူၺ်ပွၵ်ႈမႃး ႁဝ်းတေႁေႃႈလူတ်ႉမႃးႁပ်ႉပေႃႈၼႃႈ။ ဢိူဝ်ႈ ဢိူဝ်ႈ။ ႁႃး လူမ်ၸႂ်ၵႂႃႇယဝ်ႉဢႃႈ သူ။ ဢိူဝ်ႈ သူ၊ မိူဝ်ႈၵႆႈပေႃႈႁဝ်းသိုပ်ႇၽူင်းမႃး မၼ်းလူမ်ႉ ၶႃမၼ်းႁၵ်းဝႃႈ၊ ၵႂႃႇလႄႈ ႁဝ်းႁေႃႈလူတ်ႉၵႂႃႇႁပ်ႉမၼ်းမႃး။ သင်ၵေႃႈ ပေႃႈမႂ်းလူမ်ႉၶႃႁၵ်း သမ်ႉၸၢင်ႈၵပ်းၵၢႆႇသင်ၵဝ်လႃႇ။ ၵဝ်တေလၢတ်ႈမႂ်း၊ ပေႃးမႂ်းႁတ်းႁပ်ႉမၼ်းမႃး ၵဝ်တေပႅတ်ႈၵၼ်တင်းမႂ်း။ လႆႈ၊ ပေႃးၼၼ်ၵေႃႈ ပႅတ်ႈၵၼ်လႃႈ။ တေႁွင်ႉၵူၼ်းထဝ်ႈမႃးတီႈႁိူၼ်းႁဵတ်းသင်၊ သုၵ်ႉသၵ်ႉၵူၺ်းဢေႃႈ။ ၶႂ်ႈႁဵတ်းသင်ၼႆၵေႃႈ ဢမ်ႇလႆႈႁဵတ်းလီလီငၢမ်းငၢမ်း။ ပေႃႈႁဝ်းလူမ်ႉၶႃႁၵ်း၊ ပေႃးႁဝ်းဢမ်ႇၵႂႃႇႁပ်ႉမၼ်း ၽႂ်သမ်ႉတေၵႂႃႇႁပ်ႉမၼ်း။ မၼ်းၵေႃႉလဵဝ်ယူႇတီႈႁိူၼ်း တေႁဵတ်းႁိုဝ်။ ၼၼ်ႉၼိုင်ႈ ၶႅၼ်းဢမ်ႇလူဝ်ႇႁပ်ႉမႃးယဝ်ႉဝႃႈ။ ဢဝ်မႃးသုၵ်ႉသၵ်ႉၼႂ်းႁိူၼ်းၵူၺ်းဢေႃႈ၊ မဵၼ်ဝူၺ်ႇမဵၼ်ႁၢင်ႈ။ ပေႃးဢူၺ်းၵေႃႉၽူႈၸၢႆးမႃးတီႈႁိူၼ်း ႁဝ်းတေႁဵတ်းႁိုဝ်လဵၼ်ႈၵေႃႉၶဝ်။ ၼႆႉပဵၼ်ၶၢဝ်းယၢမ်းလႂ်ယူႇယဝ်ႉ၊ သူတိုၵ်ႉမႃးဝူၼ်ႉဢူၺ်းၵေႃႉၽူႈၸၢႆးသူၼၼ်ႉယူႇ။ ပေႃးၼၼ်ၵေႃႈ ႁႂ်ႈမၼ်းၵႂႃႇတီႈႁူင်းယႃၵူၼ်းထဝ်ႈလႄႈ၊ ၵၢပ်ႈမိူဝ်ႈလဵဝ် ပိူၼ်ႈၼႆႉၵေႃႈ ၵႂႃႇတီႈၼၼ်ႈၵူၺ်းလူး။ ဢိူဝ်ႈ ၸႂ်ႈယဝ်ႉ၊ ၵႃႈယူတ်းယႃ ၵႂႃႇတီႈႁူင်းယႃၵူၼ်းထဝ်ႈ၊ ႁႂ်ႈမၼ်းၵေႃႉပၼ် ႁဝ်းဢမ်ႇပၼ်။ ပေႃႈႁဝ်းလူမ်ႉၶႃမၼ်းႁၵ်း၊ သူသမ်ႉတေသူင်ႇမၼ်းၵႂႃႇတီႈႁူင်းယႃၵူၼ်းထဝ်ႈ၊ ၸွင်ႇမၼ်းသမ်ႉတေလီယူႇႁႃႉ။ မၼ်းၵေႃႉလဵဝ် တေႁဵတ်းႁိုဝ်ယူႇ တေႁဵတ်းႁိုဝ်ၵိၼ်။ ႁႂ်ႈမၼ်းၵႂႃႇတီႈႁူင်းယႃၵူၼ်းထဝ်ႈ သမ်ႉပဵၼ်သင်။ ဢသၢၵ်ႈသမ်ႉပေႃးမီး 60 ပၢႆယူႇယဝ်ႉ။ မၼ်းဢမ်ႇၵႂႃႇပႂ်ႉဝၼ်းတၢႆတီႈႁူင်းယႃၵူၼ်းထဝ်ႈ၊ မၼ်းယူႇၵႂႃႇၵေႃႈ တေမီးလွင်ႈသင်။ လီ၊ ၵႂၢမ်းၸိူင်ႉၼႆၵေႃႈ မႂ်းၸၢင်ႈလၢတ်ႈဢွၵ်ႇမႃး၊ ဢမ်ႇလူဝ်ႇလၢတ်ႈသင်ယဝ်ႉ။ မိူဝ်ႈၽုၵ်ႈၵၢင်ၼႂ် ထူပ်းၵၼ်တီႈလုမ်း။ လႆႈဢေႃႈ၊ ၵဝ်ပႂ်ႉတူၺ်းလူး ၽႂ်တေဢဝ်ပေႃႈႁၢင်ႉၸိူင်ႉၼင်ႇမႂ်း။ ပၢႆပႃးလုၵ်ႈဢွၼ်ႇထႅင်ႈသၢမ်ၵေႃႉ၊ ဢမ်ႇမိူၼ်ၵဝ်၊ ၵဝ်တိုၵ်ႉၼုမ်ႇတိုၵ်ႉၵမ် ႁၢင်ႈလီလႅတ်းသႅဝ်း၊ ဢဝ်ထႅင်ႈလၢႆၵေႃႉၵေႃႈလႆႈယဝ်ႉ။ မႂ်းပႅတ်ႈၽူဝ် ယွၼ်ႉဝႃႈမႂ်းဢမ်ႇၶႂ်ႈလဵင်ႉပေႃႈမႄႈ၊ ၵူၺ်းၵႃႈၵဝ်ပႅတ်ႈမေး ယွၼ်ႉၵဝ်ၶႂ်ႈလဵင်ႉပေႃႈမႄႈ။ တၢင်းပေႃႈႁဝ်းဝူၼ်ႉဝႆႉလႄႈ တၢင်းမႂ်းဝူၼ်ႉၼႆႉ မၼ်းပႅၵ်ႇပိူင်ႈၵၼ်ႁႅင်းၼႃႇ။ ႁိူဝ်ႉ ဢဝ်ၵႂႃႇလႄႈ။ ႁႄႇလူဝ်ႇ ပေႃႈ။ လုၵ်ႈ၊ မိူဝ်ႈၵႆႈၸၢႆးမိူင်းလၢတ်ႈဝႃႈ သွင်ၶိူဝ်းတေမႃးႁပ်ႉပေႃႈၼႆ ဢမ်ႇၸႂ်ႈႁႃႉ။ ဢူၺ်း ပဵၼ်ပေႃႈႁႃႉၼႆႉ လူမ်ႉၶႃႁၵ်း၊ ၶႃႈထၢင်ႇဝႃႈပဵၼ်ပေႃႈမၼ်းၼႆၼႃႇ။ ဢူၺ်း သူ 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 ႁဝ်းၽိတ်းၵႂႃႇယဝ်ႉ၊ ၵႂႃႇလႄႈ၊ ႁဝ်းၼႅတ်ႈၵႂႃႇႁပ်ႉပေႃႈႁဝ်းမႃး။ မႃးပွႆႇမိုဝ်းၵဝ်လူး။ ပီႈၼွင်ႉႁဝ်းၶဝ် ၽူႈယိင်းၸိူင်ႉၼႆ ၶႃႈတေဢမ်ႇသိုပ်ႇႁၵ်ႉထႅင်ႈယဝ်ႉ။ ပေႃးဝႃႈပီႈၼွင်ႉႁဝ်းၶဝ် ႁၼ်ထိုင်ၸွမ်းၶႃႈယူႇ တဵၵ်းပၼ်ႁူဝ်ၸႂ်ၽွင်ႈၶႃႈ။